မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈဝႃး ၶႃႈႁဝ်းပၵ်ႉၵၢတ်ႇလၢတ်ႈဝႆႉ တေဢွၵ်ႇမႃးလၢတ်ႈလွင်ႈၵၢၼ်ငိုၼ်းႁႅင်းႁႅင်းၼႆႉ မိူဝ်ႈၼႆႉသမ်ႉ မီးၵူၼ်းယွၼ်းမႃးတဵမ်ၸဝ်ႉ။ မိူဝ်ႈၼႆႉ မီးၵူၼ်းယွၼ်းမႃးတဵမ်ၸဝ်ႉဝႃႈ ၶႂ်ႈလႆႈၽၢႆႇမဵတ်ႉတႃႇႁႅင်းႁႅင်း ၶႂ်ႈလႆႈဢၼ်မီးမဵတ်ႉတႃႇလီလီ ၶႂ်ႈလႆႈဢၼ်ပိူၼ်ႈႁၵ်ႉ ၼႆဝႃႈ ၶႂ်ႈလႆႈၽၢႆႇပိူၼ်ႈႁၵ်ႉ လုင်းသြႃႇ ၼႆဝႃႈ။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉမႃးပၼ် ၽၢႆႇပိူၼ်ႈႁၵ်ႉ ၽၢႆႇမဵတ်ႉတႃႇ ၽၢႆႇတၢင်းႁၵ်ႉၼႃႇ တႅမ်ႈဝႆႉ တႅမ်ႈဝႆႉ မၢႆဝႆႉ ယဝ်ႉၵေႃႈ တူၺ်းႁဵတ်းၸွမ်း မိူၼ်ၸိူင်ႉလုင်းသြႃႇလၢတ်ႈၼႆႉ တေလႆႈႁၼ်ဢၵျူဝ်းၼႃႇ။ ၵေႃႈသိုဝ်ႉတီႈလႂ်ၵေႃႈလႆႈၼႃႇ ယူႇတီႈလႂ်ၵေႃႈသိုဝ်ႉတီႈၼၼ်ႈ ယူႇမိူင်းလႂ်ၵေႃႈသိုဝ်ႉမိူင်းၼၼ်ႈ။ ပေႃးဝႃႈၶႂ်ႈမႃးသိုဝ်ႉတီႈပေႃႈသြႃႇၵေႃႈ ပေႃႈသြႃႇၵေႃႈၶၢႆၼႃႇ။ ပေႃႈသြႃႇၼႆႉ ယူႇၵဵင်းမႆႇ ၸိုဝ်ႈႁွင်ႉဝႃႈ လုင်းသြႃႇၶူးမိူင်းလီ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မၢႆၽူင်း ဢၼ်မဵတ်ႉတႃႇႁႅင်း ဢၸုၼ်းႁႅင်း မဵတ်ႉတႃႇလီ ဢၸုၼ်းလီ မိူဝ်ႈၼႆႉ 0XX ယဝ်ႉၵေႃႈ ၶိုၼ်ႈတူၼ်ႈ ၼႃႇ 0XX ယဝ်ႉၵေႃႈ ၶိုၼ်ႈတူၼ်ႈ 0XX ယဝ်ႉၵေႃႈ ၶိုၼ်ႈတူၼ်ႈ ၼႃႇ ႁဵတ်းၸိူင်ႉၼၼ်ၼႃႇ သိုဝ်ႉႁႂ်ႈပဵၼ်ၸိူင်ႉၼၼ်ၼႃႇ တေလႆႈႁၼ်ဢၵျူဝ်း ႁႂ်ႈၶိုၼ်ႈတူၼ်ႈၼႃႇ ႁႂ်ႈၶိုၼ်ႈတူၼ်ႈ တွင်းဝႆႉလီလီဢႃႇ ၶိုၼ်ႈတူၼ်ႈၼႃႇ တူဝ်ထီႉ ဢေႃႈၶႃႈ ဢေႃႈ ဢၼ်မူတ်းယဝ်ႉ မိူဝ်ႈလဵဝ်ၼႆႉ ပပ်ႉလိၵ်ႈၼႆႉ ၵိုတ်းသၢမ်ၵူၵ်းယဝ်ႉ။ ၼႆႉလႄႈ ၼၼ်ႉ တွင်ႈမီးလၢႆး ဝိူဝ်းလၢႆး တွင်ႈမီး တေထၢၼ်ႇ တေတူၺ်း တေႁၢင်ႈၵွၼ်ႇၼေႃႈ။ ၸႂ်ႈၶႃႈ ၸႂ်ႉၽဵတ်ႉမႂ်ႇ တေႃႈလဵဝ် ဝိူဝ်းလၢႆး တွင်ႈမီး ပေႃးမီးဝိူဝ်းလၢႆး ဢဝ်ဝိူဝ်းလၢႆးသူင်ႇမႃး။ ၽဵတ်ႉသြႃႇ ဢၼ်ပဵၼ်လိၵ်ႈတႆး သြႃႇမိူင်းလီ မႂ်ႇသုင် ဢၼ်ဝႃႈၼၼ်ႉၼႃႇ ၸႂ်ႈၼၼ်ႉၼႆႉ တႅမ်ႈလိၵ်ႈတႆးၼႃႇ။ ၽႃႇသႃႇဢင်းၵိတ်ႉၼႆႉ မၼ်းၸႂ်ႉၼမ်ၼႃႇ မၢင်ဢၼ်ၵေႃႈ ၵႂႃႇႁႂ်ႈ တွင်းရႁတ်ႉၼႆႉ မၼ်းလႆႈၶိုၼ်းၼႆႉ ဢေႃႈၶႃႈ ဢေႃႈ ၵမ်းၶႃႈတူၺ်း ပၼ်ၼႆ ၶႃႈတိုၵ်ႉထၢႆႇတွတ်ႉသူတ်ႉ ပေႃးၶႃႈထၢႆႇယဝ်ႉ ၶႃႈတူၺ်းၵမ်းၼႃႇ။ ၼၼ်ႉတႄႉၸႂ်ႈဢႃႈ။ ဢေႃႈၶႃႈ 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 ဢေႃႈ။ ၶိုၼ်ႈတူၼ်ႈၵေႃႈ ႁႂ်ႈမီးတူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႃႇ။ ၼပ်ႉဢဝ်ငဝ်းၵႂႃႇ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႃႇ ပိူၼ်ႈႁွင်ႉဝႃႈၶိုၼ်ႈတူၼ်ႈ။ ဢၼ်တီႈ 0XX ၼႆႉ ပိူၼ်ႈတူၺ်း ပိူၼ်ႈၼပ်ႉ သၢမ်တူဝ်ၼႆႉ ၸွင်ႇမၼ်းမီးၽွၼ်းလီၽွၼ်းၸႃႉႁႃႉၼႆ မီးဢိူဝ်ႈ။ ၵူၺ်းၵႃႈ မၼ်းမီးႁူမ်ႈၵၼ် ပဵၼ်လၢၼ်ႉလၢၼ်ႉၵေႃႉ ၼႃႇ။ ပေႃးဝႃႈ 089 ၵေႃႈ 089 လၢၼ်ႉၵေႃႉ၊ ပေႃးဝႃႈ 099 ၵေႃႈ 099 လၢၼ်ႉၵေႃႉ၊ ပေႃးဝႃႈ 086 ၵေႃႈ 086 လၢၼ်ႉၵေႃႉ၊ 088 ၵေႃႈ 088 လၢၼ်ႉၵေႃႉ၊ 095 ၼႆၵေႃႈ 0995 095 ပဵၼ်လၢၼ်ႉၵေႃႉ။ မၼ်းမီးၽွၼ်းယွၼ်ႈႁူမ်ႈၵၼ် သၢမ်တူဝ်ၼၼ်ႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ။ ဢၼ်ၼႆႉၼႆႉ မၼ်းမိူၼ်ၵၼ်ၵူႈၵေႃႉၼႃႇ။ ပိူၼ်ႈၵေႃႈ ဢမ်ႇပေႃးဝႆႉဢယေးမၼ်း။ ဢၼ်ႁဝ်းလူဝ်ႇဝႆႉဢယေးၼႆႉ ၸဵတ်းတူဝ်ၼႃႇ၊ ၸဵတ်းတူဝ်တဵမ်တဵမ်၊ ၸဵတ်းတူဝ်တဵမ်တဵမ်ၼႆႉ လူဝ်ႇလႆႈၶႅမ်ႉၵူႈတူဝ် လူဝ်ႇလႆႈလီၵူႈတူဝ်ၼႃႇ။ ၸိူင်ႉၼႆ ပွင်ႇၸႂ်ၶႃႈၼေႃႈ။ ၶႃႈလၢတ်ႈႁဝ်းၸႅင်ႈလႅင်းၼေႃႈ။ ပေႃးၶႃႈလၢတ်ႈဢမ်ႇၸႅင်ႈလႅင်း ၶႃႈတေလႆႈႁွင်ႉလင်လင်၊ ပေႃးၶႃႈႁွင်ႉလင်လင် ဢမ်ႇၸႅင်ႈလႅင်း ၶႃႈတေလႆႈၸႂ်ႉဢေႃႇလၼ်ႇ၊ ပေႃးၶႃႈၸႂ်ႉဢေႃႇလၼ်ႇလႄႈ ဢမ်ႇၸႅင်ႈလႅင်း ၶႃႈတေလႆႈတွႆႇမွင်း၊ ပေႃးၶႃႈတွႆႇမွင်းလႄႈ သူၸဝ်ႈဢမ်ႇယိၼ်း ၶႃႈတေလႆႈပုၵ်းဢလၢမ်ႇ ႁဵတ်းၼႆၼေႃႈ။ ၸႅင်ႈလႅင်းၶႃႈၼေႃႈ၊ ၸႅင်ႈလႅင်းၶႃႈ။ ပေႃးႁဝ်းသွၼ်ၵူၼ်းၼႆႉ ႁဝ်းတေလႆႈလၢတ်ႈႁႂ်ႈၸႅင်ႈလႅင်း၊ သဵင်ႁဝ်းၼႆႉ တေလႆႈၸႅင်ႈလႅင်း ပေႃးႁဝ်းသွၼ်ၵူၼ်း။ ပေႃးႁဝ်းလၢတ်ႈမၼ်းဢမ်ႇၸႅင်ႈလႅင်း ႁဝ်းတေလႆႈၸႂ်ႉဢေႃႇလၼ်ႇၼႃႇ သွင်ပွၵ်ႈယႂ်ႇယႂ်ႇ။ ပေႃးသွင်ပွၵ်ႈယႂ်ႇယႂ်ႇၵေႃႈ ဢမ်ႇလႆႈယိၼ်း ႁဝ်းတေလႆႈတွႆႇမွင်း တွႆႇၵွင်။ ပေႃးတွႆႇၵွင်တွႆႇမွင်း သူၵေႃႈဢမ်ႇပႆႇလႆႈယိၼ်း ႁဝ်းတေလႆႈပုၵ်းဢလၢမ်ႇ၊ ပုၵ်းဢလၢမ်ႇႁေၵေႃႈ ဝိုတ်ႉၼႄၵၼ်ဢဝ် ၸိူင်ႉၼႆ။ ႁဝ်းသွၼ်ၵူၼ်းႁႂ်ႈပွင်ႇၸႂ် သွၼ်ၵူၼ်းႁႂ်ႈၶဝ်ႈၸႂ် သွၼ်ၵူၼ်းႁႂ်ႈလႆႈယိၼ်းၼႃႇ။ ၵူၼ်းၼႆႉ ပေႃးသွၼ်တေလႆႈၸႅင်ႈလႅင်း တေလႆႈသဵင်တႅၵ်ႇလႅင်း သဵင်ၸႅင်ႈလႅင်း ၵူႈၶေႃႈ ၵူႈၶေႃႈ ၵူႈၵမ်းၼႃႇ။ ၵူၼ်းထွမ်ႇၵေႃႈ တေလႆႈယိၼ်း တေလႆႈမၢတ်ႈဝႆႉ တွင်းဝႆႉ၊ ၵူၼ်းလၢတ်ႈၵေႃႈ တေလႆႈလၢတ်ႈၸႅင်ႈၸႅင်ႈလႅင်းလႅင်း တႅၵ်ႇတႅၵ်ႇလႅင်းလႅင်း တေလႆႈလၢတ်ႈၸႅင်ႈၸႅင်ႈလႅင်းလႅင်း ၸင်ႇၵွႆႈပဵၼ်ၶူးသွၼ်ပိူၼ်ႈလႄႈ။ သွၼ်ႁႂ်ႈပိူၼ်ႈလႆႈယိၼ်းလီလီ၊ သွၼ်ႁႂ်ႈပိူၼ်ႈႁူႉၶေႃႈ ၵူႈၵမ်း ၵူႈၵမ်း သွၼ်ႁႂ်ႈပိူၼ်ႈလႆႈယိၼ်း။ ပေႃးဝႃႈလၢတ်ႈသဵင်ဢမ်ႇလႆႈယိၼ်းၵေႃႈ လူဝ်ႇၸႂ်ႉဢေႃႇလၼ်ႇ၊ ဢေႃႇလၼ်ႇႁဝ်း ယႂ်ႇယႂ်ႇ။ ပေႃးဢေႃႇလၼ်ႇဢမ်ႇလႆႈယိၼ်းၵေႃႈ လူဝ်ႇတွႆႇၵွင်၊ တွႆႇၵွင်ဢမ်ႇလႆႈယိၼ်းၵေႃႈ လူဝ်ႇပုၵ်းဢလၢမ်ႇၼႆႉ ပဵၼ်ဝႃႈၸိူင်ႉၼၼ်။ လၢႆးသွၼ်ၵူၼ်းၼႆႉၵေႃႈ ႁဝ်းသွၼ် ႁႂ်ႈၵူႈၵေႃႉပဵၼ်သထေး၊ ႁႂ်ႈၵူႈၵေႃႉပဵၼ်ၵူၼ်းမၢၵ်ႈၵူၼ်းမီး၊ ႁႂ်ႈၵူႈၵေႃႉယူႇလီၵိၼ်ဝၢၼ်၊ ႁႂ်ႈၵူႈၵေႃႉပွင်ႇၸႂ်လွင်ႈမၢႆၽူင်း၊ ႁႂ်ႈၵူႈၵေႃႉလႆႈၸႂ်ႉဢၼ်မီးၽွၼ်းလီ၊ ႁႂ်ႈၵူႈၵေႃႉၸႂ်ႉမႅၼ်ႈတူဝ်ၼပ်ႉ ဢၼ်ပၼ်ၽွၼ်းလီတေႃႇၵူၼ်းႁဝ်း လႄႈ ၵဝ်ၶႃႈမႃးသွၼ် သွၼ်ပၼ်ၵူၼ်းၵူႈၵေႃႉ ပွင်ႇတိုၵ်ႉပွင်ႇၵႂၢမ်းၵူၼ်းႁူႉၼႆၼႃႇ။ ပွင်ႇၵႂၢမ်းၵူၼ်းၼႆႉ သွၼ်ပၼ်ၵူႈၵေႃႉ ႁႂ်ႈၶဝ်လႆႈၸႂ်ႉဢၼ်လီ၊ ႁႂ်ႈၶဝ်ယူႇလီၵိၼ်ဝၢၼ်၊ ႁႂ်ႈၶဝ်မီးငိုၼ်းမီးၶမ်း၊ ႁႂ်ႈၶဝ်မီးမဵတ်ႉတႃႇလီ၊ ႁႂ်ႈၶဝ်မီးဢၼ်လီလီ လွင်ႈလီလီၵူႈမဵဝ်း ၶဝ်ႈမႃးၼႂ်းၽဝၸၢတ်ႈပၢၼ်ၶဝ် ၸူဝ်ႈၵႃႈၶဝ်ပဵၼ်ၵူၼ်း ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ၸၢတ်ႈလႂ်ၸၢတ်ႈၼၼ်ႉ မီးၵႃႈၶၼ် ႁဝ်းၶႃႈမႃးႁူပ်ႉၵၼ် လႆႈမႃးႁၼ်ၵၼ် လႆႈမႃးႁဵတ်းၵေႃႉၵၼ် လႆႈမႃးၵိူတ်ႇႁူပ်ႉထူပ်းၺႃးပၢၼ်လဵဝ်ၵၼ် ၵေႃႈလႆႈလၢတ်ႈတေႃႇၵၼ်။ ပေႃးၵိူတ်ႇဢမ်ႇၸႂ်ႈပၢၼ်လဵဝ်ၵၼ် ၵေႃႈဢမ်ႇလႆႈလၢတ်ႈတေႃႇၵၼ်။ ၵွပ်ႈပိူဝ်ႈၵိူတ်ႇႁူပ်ႉထူပ်းၺႃးပၢၼ်လဵဝ်ၵၼ်လႄႈ လႆႈလၢတ်ႈတေႃႇၵၼ် လႆႈဝႃႈႁဝ်းမီးၵုသူဝ်ႇႁူမ်ႈၵၼ်။ မႂ်ႇသုင်ၶႃႈ။ တူဝ်ၼပ်ႉဢၼ်ဢၸုၼ်းႁႅင်း မဵတ်ႉတႃႇႁႅင်း မဵတ်ႉတႃႇလီ 223၊ 232၊ 236၊ 239၊ 263၊ 322၊ 322၊ 323၊ 324၊ 326၊ 329၊ 362၊ 422၊ 423၊ 632၊ 636။ ၼႆႉတႅမ်ႈဝႆႉမၢႆဝႆႉၶႃႈၼႃႈ။ ပဵၼ်ၽၢႆႇမဵတ်ႉတႃႇ ပဵၼ်ၽၢႆႇဢၸုၼ်း။ ဢၸုၼ်းၼႆႉ ပေႃးႁဝ်းႁဵတ်းၵူၼ်းၵႃႉၵူၼ်းၶၢႆ လူဝ်ႇမီးၵူႈၵေႃႉၶႃႈၼႃႈ။ ၵၢၼ်ၵႃႉၵၢၼ်ၶၢႆၼႆႉ လူဝ်ႇမီးဢၸုၼ်း။ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈႁဵတ်းလၢၵ်ႈၽွႆးဢၸုၼ်း ႁဵတ်းၽယွင်းဢၸုၼ်း ႁဵတ်းၽယွင်းမဵတ်ႉတႃႇ။ ႁဵတ်းလၵ်းၽွႆးမဵတ်ႉတႃႇပၼ်ၵၼ်သွင်ႇ မိူဝ်ႈၵွၼ်ႇၼႃႇ။ ၵူၼ်းတေႃႈလဵဝ်ၼႆႉ ဢမ်ႇလူဝ်ႇ လၵ်းၽွႆးၵေႃႈဢမ်ႇလူဝ်ႇ ၽယွင်းၵေႃႈဢမ်ႇလူဝ်ႇ လူဝ်ႇမီးပိူဝ်းထူဝ်း မၢႆၽူင်းပဵၼ်မဵတ်ႉတႃႇ ၵေႃႈတဵမ်ထူၼ်ႈယဝ်ႉၶႃႈ။ တႅၼ်းတီႈၵၼ် တႅၼ်းတီႈၵၼ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၽူင်းၵူႈၵေႃႉ ပိူၼ်ႈၸႂ်ႉၽူင်းၵူႈၵေႃႉ ပိူၼ်ႈၸႂ်ႉၽယွင်းမဵတ်ႉတႃႇယဝ်ႉ ပိူၼ်ႈၸႂ်ႉလၵ်းၽွႆးမဵတ်ႉတႃႇယဝ်ႉ ၵၢပ်ႈတေႃႈလဵဝ်ၼႆႉၼႃႇ ပိူၼ်ႈၸႂ်ႉၽူင်း။ ၽူင်းၼႆႉ ၼမ်ႇပၢတ်ႈၽူင်းႁႂ်ႈပဵၼ်တူဝ်မဵတ်ႉတႃႇ ၵေႃႈမဵတ်ႉတႃႇလီ၊ ၼမ်ႇပၢတ်ႈၽူင်းႁႂ်ႈပဵၼ်တူဝ်မီးငိုၼ်း ၵေႃႈမီးငိုၼ်း၊ ၼမ်ႇပၢတ်ႈၽူင်းႁႂ်ႈမီးတူဝ်မီးပိင်ႇၺႃႇ ၵေႃႈမီးပိင်ႇၺႃႇယဝ်ႉ၊ ၼမ်ႇပၢတ်ႈၽူင်းတူဝ်မီးဢမ်းၼၢတ်ႈပႃႇရမီႇၼႆႉ ၵေႃႈတေမီးဢမ်းၼၢတ်ႈပႃႇရမီႇယဝ်ႉၼႃႇ။ မိူဝ်ႈၼႆႉ မီးၵူၼ်းမႃးထၢမ် 098-9759-928 ဢၼ်ၼႆႉလီ လီတႄႉတႄႉၼႃႇ လီတႄႉတႄႉၶႃႈ။ 098-8998 ၼႆႉ မီးပႃႇရမီႇ မီးဢမ်းၼၢတ်ႈၼႃႇ လၢတ်ႈသင်ၵေႃႈ ပိူၼ်ႈၼပ်ႉထိုဝ် ပိူၼ်ႈယုမ်ႇယမ် ပိူၼ်ႈႁဵတ်းၸွမ်းဢိူဝ်ႈ။ 98 89 ၼႆႉ လႆႈငိုၼ်းၼမ် မီးငိုၼ်းၼမ် ယဝ်ႉၵေႃႈ မီးပႃႇရမီႇ မီးဢမ်းၼၢတ်ႈၼေႃႈ။ 97 79 ဢၼ်ၼႆႉၵေႃႈ မီးသမႃႇထိၼႃႇ မီးသမႃႇထိ။ ၵူၼ်းဢၼ်မီး 79 97 ၼႆႉ ၶၢႆၶူဝ်းသွင်ႇ ၶၢႆၽြႃး ၶၢႆလၵ်းသွင်ႇ ၶွင်လီၸိူဝ်းၼႆႉ ၶၢႆလီၵၼ်ၼႃႇ။ 59 ၽြႃး တြႃး သင်ႇၶႃႇ ၶုၼ်သိၵျႃး ၶုၼ်ၽီ ၶုၼ်သၢင် ၸဝ်ႈလီၽီမျၢတ်ႈၼႃႇ ပိူၼ်ႈပႂ်ႉပႃးႁဝ်းဢိူဝ်ႈ။ 59 ၼႆႉ ၼႆႉပဵၼ် 599 ၶႅမ်ႉၵၼ်ၼႃႇ။ 92 29 ၼႆႉ ပဵၼ်ၵူၼ်းၸဵၼ်းၸႃးလႆႈလီ။ 28 82 ၼႆႉ မီးငိုၼ်းၼမ် လႆႈငိုၼ်းၼမ်ၼႃႇ။ မီးၵူၼ်းသိုဝ်ႉပပ်ႉလိၵ်ႈၶႃႈဢႃႈ၊ ၶႃႈၵေႃႈလႆႈတူၺ်းယဝ်ႉၵေႃႈ တႅမ်ႈတွပ်ႇၵႂႃႇ လႆႈၵိုတ်းၵႂႃႇႁိုင်ဢိတ်း ယွၼ်းၵၼ်ႇတေႃးၶႃႈ။ 09428229 34 ၸႂ်ႈလႄႈၶႃႈ။ တေႃႇမျႃႉဝိၼ်း ၵီႇပေႇပႃႇသိၼ်ႇ တူၺ်းပၼ်ၼေႃႈၶႃႈ။ ၸႂ်ႈလႄႈၶႃႈ။ 9449 ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ။ 428 မီးငိုၼ်းၼမ် လႆႈငိုၼ်းၼမ် လႆႈငိုၼ်းၵွၼ်ႈယႂ်ႇ။ 8228 မီးငိုၼ်းၼမ်။ 22 မဵတ်ႉတႃႇလီ။ 29 ပၢႆးဝူၼ်ႉၶႅမ်ႉ ပၢႆးဝူၼ်ႉလီ။ 99 ၵႆႉပွၵ်ႈထီႇ ဝူၼ်ႉလႆႈ ၸဵၼ်းၸႃးလႆႈ ၶႅမ်ႉ။ 993 ၵႆႉပွၵ်ႈထီႇ ၵႆႉတိုဝ်ႉထီႇ ၼႃႇ။ 3443 3443 ၼႆႉ ၵႆႉ ပေႃးလၢတ်ႈထၢင်ႇၵေႃႈ လႆႈသတိ ၵွပ်ႈပိူဝ်ႈႁဝ်းဝႃႈသိုဝ်ႈ ပဵၼ်ၵူၼ်းဝႃႈသိုဝ်ႈ ပဵၼ်ၵူၼ်းလၢတ်ႈသိုဝ်ႈ။ ၽႃႇမႆႉဢမ်ႇဝႄႈတႃ ဢၼ်ဝႃႈၼၼ်ႉၼႃႇ။ 0634259335 ၼႆႉၶႅမ်ႉၵႄႈ။ ပၢႆၼႆႉ လူဝ်ႇပဵၼ်ႁႃႈၸိူင်ႉၼႆ၊ ပၢႆၼႆႉ ပေႃးပဵၼ်ႁႃႈ ၶႅမ်ႉလိူဝ်ပိူၼ်ႈၼႃႇ။ 65 95 35 85 75 45 ၼႃႇ။ ပၢႆၼႆႉ ႁႂ်ႈပဵၼ်တူဝ်ႁႃႈ၊ တူဝ်ႁႃႈၼႆႉ ပွင်ႇဝႃႈ မီးသတိ မီးသတိ။ ပေႃးၵႂႃႇသိုဝ်ႉ မၢႆၽူင်းမႂ်ႇၼႆႉ ၼိုင်ႈ ႁႂ်ႈမီးမဵတ်ႉတႃႇ၊ သွင် ႁႂ်ႈမီးသတိ ၶႅမ်ႉလိူဝ်ပိူၼ်ႈၼႃႇ။ ပၢႆႁႂ်ႈပဵၼ်တူဝ်ႁႃႈ ၼႃႇ၊ ပၢႆႁႂ်ႈပဵၼ်တူဝ်ႁႃႈ၊ ငဝ်းႁႂ်ႈပဵၼ်တူဝ်မဵတ်ႉတႃႇ။ ငဝ်းဢၼ်ဝႃႈၼၼ်ႉ တူဝ်ထီႉသီႇ တူဝ်ထီႉႁႃႈၼႆႉ ႁႂ်ႈပဵၼ်မဵတ်ႉတႃႇ။ ပေႃးၸိူင်ႉၼၼ်ၼႆ ပေႃးႁဝ်းမႃးၸႂ်ႉ ႁဝ်းၵေႃႈမီးမဵတ်ႉတႃႇ ယဝ်ႉၵေႃႈမီးသတိ။ ပေႃးမီးသတိ ႁဵတ်းသင်ၵေႃႈ မၼ်းပႅတ်ႈလၢႆ။ ပေႃးမီးမဵတ်ႉတႃႇ ၶၢႆသင်ၵေႃႈ ၶၢႆလီၵူႈမဵဝ်းၼႃႇ။ ႁဝ်းႁဵတ်းတၢင်းၵႃႉတၢင်းၶၢႆ ၶၢႆသင်ၵေႃႈ ၶၢႆလီၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ လူဝ်ႇမီးမဵတ်ႉတႃႇ လူဝ်ႇမီးမဵတ်ႉတႃႇ ယဝ်ႉၵေႃႈ လူဝ်ႇမီးသတိ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ ပိူၼ်ႈႁဵတ်းၵၢၼ်ႁဵတ်းငၢၼ်းၼႃႇ ပိူၼ်ႈႁဵတ်းၵၢၼ်ႁဵတ်းငၢၼ်း ပိူၼ်ႈလိုဝ်ႈၵၢၼ်လိုဝ်ႈငၢၼ်း ၵေႃႈလုင်းသြႃႇၶဝ်ဝႃႈ တူၺ်းၶိင်ႇလႂ်ၵေႃႈလႆႈဢႃႉၼႆၶႃႈ။ မိူဝ်ႈၵၢင်ၼႂ်ၸဝ်ႉသမ်ႉ ၵႂႃႇသူင်ႇပၢႆသၼီးႁေ မိူဝ်ႈၼႆႉၵႂႃႇသူင်ႇပၢႆသၼီး မီးၵူၼ်းသိုဝ်ႉၽၢႆႉ ၽၢႆႉမိူင်းၵိုင် ၽၢႆႉတႆးၼႃႇ မီးၵူၼ်းသိုဝ်ႉ လႄႈၵႂႃႇသူင်ႇပၢႆသၼီးပၼ်။ မီးၵူၼ်းသိုဝ်ႉပပ်ႉလိၵ်ႈ ပပ်ႉလိၵ်ႈၵေႃႈ ၵႂႃႇသူင်ႇပၢႆသၼီးပၼ်ၼႃႇ။ ၵၢင်ၼႂ်ၸဝ်ႉၼႆႉ ဢမ်ႇတၼ်းလႆႈမႃးလၢတ်ႈတေႃႇၵၼ် ပေႃးဝႃႈလႆႈၵႂႃႇသူင်ႇပၢႆသၼီး။ လုင်းသြႃႇၵေႃႈဝူၼ်ႉဝႃႈ မိူဝ်ႈၼႆႉဝၼ်းဢႃးတိတ်ႉ ဝၼ်းဢႃးတိတ်ႉဝၼ်းသဝ်ၼႆႉ ပိူၼ်ႈႁဵတ်းၵၢၼ် ပဵၼ်ၵႃႈၵူၼ်းယူႇလၢႆၼႃႇၶႃႈ။ 425289378 ဢၼ်ၼႆႉမၼ်းလီၶႃႈ။ 37 ၼႆႉပိူၼ်ႈၸႂ်ႉၶႃႈ။ 37 ၼႆႉပိူၼ်ႈၸႂ်ႉ 37 ၼႆႉတုၵ်ႉၶၼႃႇ။ 37 တႄႉ လူဝ်ႇဝႄႈဢႃႈ။ 37 73 ၼႆႉ လူဝ်ႇဝႄႈ။ တူဝ်ၼပ်ႉဢၼ်ငိုၼ်းႁႅင်းလိူဝ်ပိူၼ်ႈ မိူဝ်ႈၼႆႉတေဢၢၼ်ႇၼႄၵွၼ်ႇ။ မိူဝ်ႈၼႆႉ တေဢမ်ႇလႆႈဢွၵ်ႇ တေဢမ်ႇတၼ်းလႆႈဢွၵ်ႇဢႃႈ။ တေဢၢၼ်ႇၼႄလွင်ႈဝႃႈ ၵၢၼ်ငိုၼ်းႁႅင်းလိူဝ်ပိူၼ်ႈၼႃႇ။ ၵၢၼ်ငိုၼ်းဢၼ်မႃးႁႅင်းလိူဝ်ပိူၼ်ႈ ပေႃးၽႂ်ၸႂ်ႉမၢႆၽူင်းၸိူဝ်းၼႆႉၼႆ ၽၢႆႇလၢပ်ႈၵၢၼ်ငိုၼ်းႁႅင်းလိူဝ်ပိူၼ်ႈ။ ၵူၺ်းၼင်ႇႁႃသိုဝ်ႉယၢပ်ႇၼႃႇ မၼ်းၵႃႈၼႃႇ။ လုင်းသြႃႇၵေႃႈ ၶဝ်ႈၵႂႃႇႁႃတူၺ်းဝႃႈ ဢၼ်ၼႆႉၶဝ်လၢတ်ႈဝႃႈ မိူဝ်ႈလဵဝ်ၼႆႉ ဢၼ်မႃးႁႅင်းလိူဝ်ပိူၼ်ႈၼႆႉပဵၼ် 6395၊ 6395၊ 4289 လႄႈ 639၊ 539၊ 429၊ 356၊ 239၊ 789၊ 289 ၼႆႉ တူဝ်လဵဝ်ၼႆႉ ဢၼ်မႃးႁႅင်းလိူဝ်ပိူၼ်ႈ။ ႁဵတ်းသင်လႄႈမႃးႁႅင်းလိူဝ်ပိူၼ်ႈ။ ၵူၼ်းၼိုင်ႈၸႂ်ႉၼမ်ၼႃႇ ၵူၼ်းၼိုင်ႈၸႂ်ႉၼမ်ႁႅဝ်ၵေႃႈ ၶဝ်ၵေႃႈၸႂ်ႉႁႅဝ်ၵေႃႈ ၶဝ်လႆႈလီ ပေႃးၶဝ်လႆႈလီဢႃႉၼႆ ၶဝ်လၢတ်ႈတေႃႇတေႃႇၵၼ်ၼႃႇ လၢတ်ႈတေႃႇတေႃႇၵၼ်။ ၵမ်းၼႆႉ ၵူၼ်းၼႆႉ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၽႂ်မီးတၢင်းႁူႉၼႆ ပိူၼ်ႈၵဵပ်းဝႆႉ ပိူၼ်ႈၵေႃႈသိုပ်ႇလၢတ်ႈတေႃႇတေႃႇၵၼ် သိုပ်ႇမွၵ်ႇတေႃႇတေႃႇၵၼ် ဢၢႆမွၵ်ႇၵႂႃႇၸွမ်းလူမ်း ၶၢဝ်ႇၵူၼ်းၵေႃႈၵႂႃႇၸွမ်းၵူၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉၼႃႇ ဢၼ်လႂ်လင် ဢၼ်လႂ်လီၼႆႉ ပိူၼ်ႈၵဵပ်းဝႆႉၵေႃႉလဵဝ်ဢႃႉ ပိူၼ်ႈၵဵပ်းဝႆႉၵေႃႉလဵဝ် ပိူၼ်ႈဢဝ်လၢတ်ႈတေႃႇတေႃႇၵၼ်ၼေႃႈ ပိူၼ်ႈဢဝ်သိုပ်ႇပိုၼ်ၽႄႈတိၵ်းတိၵ်း ႁဵတ်းၼႆလႄႈ မိူဝ်ႈလဵဝ်ၼႆႉ ၽႂ်ၵေႃႈႁႂ်ႈလႆႈႁူႉ ၵူႈၵေႃႉၵူႈၵူၼ်းၼႃႇ ႁူႉယဝ်ႉႁူႉထႅင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ႁႂ်ႈၼႆႉ ၵူၼ်းႁဝ်းၼႆႉ မီးတူဝ်ၼပ်ႉတူဝ် ၶဝ်တၢင်ႇၸိုဝ်ႈဝႃႈ ပဵၼ်ၼမ်ႉမၼ်းၽၢႆးၼႆဝႃႇ၊ ပဵၼ်ၼမ်ႉမၼ်းၽၢႆးၼႆဝႃႇ။ ၼမ်ႉမၼ်းၽၢႆးဢၼ်ဝႃႈၼၼ်ႉ မၼ်းမဵတ်ႉတႃႇႁႅင်းၼႃႇၼႆၵႃႈ၊ ဢၸုၼ်းမၼ်းႁႅင်းၼႃႇၼႆၵႃႈ၊ မီးတူဝ်ၼပ်ႉ။ ပေႃးၽႂ်လႆႈၸႂ်ႉၼႆ မိူၼ်ၼင်ႇမီးၼမ်ႉမၼ်းၽၢႆးၼႆဝႃႇ၊ မိူၼ်တင်းလႆႈၸႂ်ႉၼမ်ႉမၼ်းၽၢႆး ၼႆဝႃႇ။ တူဝ်ၼပ်ႉတူဝ်ၼၼ်ႉၵေႃႈ တူဝ်ၼပ်ႉ 632 ၼႃႇ၊ 632။ ပေႃးၽႂ်မီး 632 ၼႆ မိူၼ်ၵူၼ်းမီးၼမ်ႉမၼ်းၽၢႆးၼႆ။ 632 ပိၼ်ႈၵႂႃႇပိၼ်ႈမႃးလႆႈ ႁူၵ်းၵမ်းၶႃႈ။ ၶုၼ်းႁူၵ်း 632 236 ပိၼ်ႈၵႂႃႇပိၼ်ႈမႃးလႆႈ ႁူၵ်းၵမ်း။ ပေႃးဝႃႈ ဢမ်ႇၶႂ်ႈပိၼ်ႈၵေႃႈ 236 632 ဢဝ်ၵႃႈၼႆႉၵေႃႈ ၵႄႈၼႃႇဝႃႈ ၼႃႇ။ ပေႃးလႆႈႁေတူဝ်ၵေႃႈလႆႈၼႃႇ၊ ပေႃးလႆႈႁေဢၼ်ၵေႃႈလႆႈ၊ ပေႃးလႆႈ 236 ၵေႃႈ လိူဝ်ယဝ်ႉၼႃႇ၊ ဢၸုၼ်းၼႆႉႁႅင်းၼႃႇ။ ပေႃးလႆႈ 236 ပေႃးဢမ်ႇလႆႈၵေႃႈ 632 တူဝ်ၼႆႉၵေႃႈ ဢၸုၼ်းႁႅင်းၼႆယဝ်ႉ မဵတ်ႉတႃႇႁႅင်းၼႆယဝ်ႉၼႃႇ။ 09250476656 ဢၼ်ၼႆႉ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ မၼ်းလီ။ တူဝ်ၼပ်ႉ 7667 ၼႆႉ ပိူၼ်ႈတိုၼ်းၸႂ်ႉ။ ႁိူၺ်း ၵေႃႉၼႆႉမီး ၵေႃႉၼႆႉလႄႈ 099162236 မႅၼ်ႈဢႃႈလီလီၼႆႉ 236 မႅၼ်ႈဢႃႈလီလီ။ 236 ၵေႃႈ ၶိုၼ်းပိၼ်ႈထႅင်ႈ 632 ထႅင်ႈ။ ဢၼ်ၼႆႉ လီၵူဝ်လိူဝ်ပိူၼ်ႈၼႃႇၼႆႉ ပိူဝ်ႇထူဝ်းၸိူင်ႉၼႆၼႆႉ ပိူဝ်ႇထူဝ်းၸိူင်ႉၼႆၼႆႉ ပေႃးၽႂ်လႆႈလၢတ်ႈတေႃႇၼႆႉ ၺႃးမဵတ်ႉတႃႇလူင် ဢၸုၼ်းလူင် ၼေႃႈ။ ၵူၼ်းဢၼ်လႆႈၸႂ်ႉၸိူင်ႉၼႆၵေႃႈ ၵူၼ်းၵုသူဝ်ႇလီဢႃႈ။ 236 လီလီတူၺ်းၼႆႉ 632 ၵေႃႈမႅၼ်ႈ မႄႈၶႅမ်ႉၼႃႇ ဢမ်ႇသိုဝ်ႉလႆႈဢႃႈ တေႃႈလဵဝ်ၼႆႉၵေႃႈ သိုဝ်ႉလႆႈဢမ်ႇမီးဢႃႈ ၸိူင်ႉၼႆၼႆႉ ပိူၼ်ႈႁူႉဢဝ်လူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈပႆႇႁူႉၼမ်ၵေႃႈ သိုဝ်ႉလႆႈယူႇ။ တေႃႈလဵဝ်ၼႆႉ ၵူၼ်းႁူႉၼမ်ဢႃႈ ၵေႃႈသိုဝ်ႉဢမ်ႇလႆႈဢႃႈ။ ႁႃသိုဝ်ႉယၢပ်ႇၵႃႈ လႆႈတႄႉလႆႈလႆႈ ႁႃသိုဝ်ႉယၢပ်ႇ။ ဢၸုၼ်းလီ မဵတ်ႉတႃႇလီ တၢင်းႁၵ်ႉလီၼၼ်ႉၼႃႇ ပေႃးၽႂ်မီး 236 236 236 632 632 မဵတ်ႉတႃႇလီ ဢၸုၼ်းလီလိူဝ်ပိူၼ်ႈၼႃႇ။ ပႅတ်ႈမႆႈၼႃႇ ဢဝ်ၵႃႈၼႆႉၵွၼ်ႇၼႃႇ။ မႂ်ႇသုင်ၶႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း မဵတ်ႉတႃႇလီ တၢင်းႁၵ်ႉလီ ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။